ၵမ်းၼႆႉ တေၶႂ်ႈလႆႈပၼ်တီႈမိူင်းၽူင်းၼိုင်ႈ။ တီႈမိူင်းၽူင်းၼၼ်ႉ မိူဝ်ႈႁဝ်းၵႂႃႇၵဝ်ႇႁဝ်းဝႃႈ မိူင်းပူႇထၢၼ်ႇၼၼ်ႉ မီးမုၵ်ႉၸုမ်း မုၵ်ႉၸုမ်းၼိုင်ႈ ႁဝ်းဢမ်ႇဝႃႈၸိုဝ်ႈမၼ်းၼႃႇ၊ ပေႃးဝႃႈၸိုဝ်ႈ ၼွင်ႉၵူၼ်းပိူၼ်ႈၸၵ်းႁဝ်း။ မီးမုၵ်ႉၸုမ်းၼိုင်ႈ ႁွင်ႉဝႃႈ မုၵ်ႉၸုမ်းဢၼတ်ႉတ။ ဢၼတ်ႉတၼႆႉ မႃးသႄႇတီႈထၢတ်ႈႁဝ်းတူၵ်းဝႃႈ၊ မႃးသႄႇတီႈထၢတ်ႈတူၵ်း မႃးသႄႇၽြႃးတူၵ်း၊ ဢဝ်ယူးမႃးပတ်ႉႁူဝ်ၽြႃး မႃးပတ်ႉႁူဝ် ပိူၼ်ႈၶူးဝႃးဝုၼ်းၸုမ်ႉ ဢဝ်ယူးမႃးပတ်ႉႁူဝ် ပိူၼ်ႈႁဵတ်းဢႃႈ ႁဵတ်းဝႃႈ လႄႈၵေႃႈ ဢဝ်ၶွၼ်ႉမႃးပေႃႉႁူဝ် ၶွၼ်ႉမႃးပေႃႉႁူဝ် ဢၼ်ပိူၼ်ႈ ယူႇထုပ်ႉတေႃႇ ၶူးဝႃးဝုၼ်းၸုမ်ႉၵေႃႈ မီးဝႆႉၼၼ်ႉ တီႈၼၼ်ႈ တီႈၸွမ်းမၼ်းပုမ်ႇ ၸိူဝ်းၼၼ်ႉ ထီးၵေႃႈ မႃးသႄႇထၢတ်ႈ မႃးသႄႇတီႈထၢတ်ႈတူၵ်းၼႆႉ ၵဝ်ႈတီႈ ဢေႃႈ ပေႃးၵဝ်ႈတီႈၵေႃႈ ၸဵတ်းတီႈၼႆႉ ႁဝ်းၶိုၼ်းၸႂ်ႉ ပေႃႈၽယႃးလူင် သိတ်ႉထိဝၼ်းမိူင်း ပေႃႈၵႂႃႇမႃး ပေႃႈၽယႃးမိူင်းပွင်းႁဝ်း ၶိုၼ်းလုမ်းလႃးမႂ်ႇ ၶိုၼ်းႁဵတ်းမႂ်ႇ ၶိုၼ်းလုမ်းလႃးမႂ်ႇ တၢင်ႇတီႈမႂ်ႇ သဵင်ႈသဵင်ႈၼႆၵေႃႈ မီးယူႇ ၸဵတ်းပႅတ်ႇသူႇ ၵဝ်ႈသူႇ ႁဝ်းၵေႃႈ ဢမ်ႇတိုဝ်း ထိုဝ်ၽႂ် မႃးႁဵတ်းႁၢႆႉၵေႃႈယဝ်ႉ ႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉၼႆ ႁဝ်းဢမ်ႇဝႃႈသင် ၵၢမ်ႇၽႂ်ၵုၼ်မၼ်း ႁဝ်းတေဝႆႉၸႂ်လီလီ ဝႆႉၸႂ်ၵတ်းၸႂ်ယဵၼ် ဝႆႉၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ၵမ်းၼႆႉ တေယွၼ်းႁႂ်ႈပိုၼ်း ဝႃႈပေႃႈဝုၼ်းၸုမ်ႉၼႆႉ ႁဝ်းၶႃႈ ပေႃႈဝုၼ်းၸုမ်ႉၼႆႉ ၸႂ်ႈၵိူတ်ႇမိူင်းမၢၼ်ႈၼႃႇ ႁဝ်းၵိူတ်ႇမိူင်းထႆးဢေႃႈ။ ႁဝ်းၵိူတ်ႇမိူင်းထႆး တႄႇမိူဝ်ႈဢသၢၵ်ႈ မႃးယူႇမိူင်းထႆး မိူင်းမၢၼ်ႈၼၼ်ႉ တႄႇမိူဝ်ႈဢသၢၵ်ႈ 12 ပၢႆ 3 လိူၼ်ၼႃႇ။ မိူဝ်ႈပဵၼ်ၸဝ်ႈသၢင်ႇၼႆႉ လႆႈ 11 ပီ 11 ပီပၢႆ 3 ပၢႆ 4 လိူၼ်ၼႃႇ ပိူၼ်ႈပဵၼ်ၸဝ်ႈသၢင်ႇ။ ၵမ်းၼႆႉမႃး ဢသၢၵ်ႈလႆႈ 12 ပီပၢႆ 3 လိူၼ်ၼႆႉ ပိူၼ်ႈပႃးမႃးမိူင်းၽူင်း မႃးမိူင်းၽူင်းၼႆႉၵေႃႈ မႃးပဵၼ်ၸဝ်ႈသၢင်ႇ မိူင်းမၢၼ်ႈမိူင်းတႆး မႃးပဵၼ်မုၼ်ၸဝ်ႈ မုၼ်ၸဝ်ႈလူင် တီႈဝတ်ႉသူၼ်မွၵ်ႇ ၵဵင်းမႆႇသေယဝ်ႉ မႃးဢဝ်ဢုပသေႇ တီႈၶူးဝႃးပူႇသႅင်လႃႈ ဝတ်ႉတၢင်းၵၢၼ် ၸဝ်ႈသၢင်ႇတၢင်းၵၢၼ် ဢဝ်ၵွင်ႇသွင်တူဝ်ၼၼ်ႉၼေႃႈ ၸဝ်ႈလွၼ်ႉၵႂႃႇယဝ်ႉဢႃႈ ဢသၢၵ်ႈ 93 ပီ။ ႁဝ်းၶူးဝႃးပေႃႈဝုၼ်းၸုမ်ႉၼႆႉတႄႉ ၵိူတ်ႇတီႈမိူင်းၸိင်းသႅၼ်လူင် မႄႈႁဝ်း ႁဝ်းပဵၼ်တႆးယွင်းၼေႃႈ ပဵၼ်တႆးယွင်း တႆးယွင်း တႆးယွင်း တႆးလိုဝ်ႉ တႆးယွင်း တႆးလိုဝ်ႉၼႆႉ ၵႂၢမ်းပၢၵ်ႇမၼ်း ၶႂ်ႈမိူၼ်ၵႂၢမ်းတႆးၶႄႇမိူင်းၼိူဝ်ဝႆႉ ၶႂ်ႈမိူၼ်ၵႂၢမ်းၶႄႇတႆးၼိူဝ်ဝႆႉ ဢိတ်းၼိုင်ႈ ၵႂၢမ်းတႆးယွင်း တႆးယွင်း တႆးလိုဝ်ႉ ပေႃးလီၵေႃႈပဵၼ်တႆးယွင်း ပေႃးဢမ်ႇလီၵေႃႈပဵၼ်တႆးယွင်ႇ ယႃႇပေယွင်ႇၼႃႇ ယႃႇပေယွင်ႇႁႂ်ႈၶေႃႈ ပဵၼ်ၵူၼ်းလီၵူၼ်းမႅၼ်ႈၵူႈၵေႃႉ ပေႃးပွၵ်ႈယူႇၵေႃႈ ယႃႇပေပဵၼ်ၽူႈယွင်ႇ ပေႃးပွၵ်ႈယူႇၵူႈၵေႃႉ ၵူႈၵေႃႉ ယႃႇပေပဵၼ်ၽူႈယွင်ႇ ၸွင်ႇၵႂၢမ်းၸဝ်ႈပီႈသုၶမ်း ဝႃႈၵၼ်မႃးတင်းပဵၼ် ၵမ်းၼႆႉမႃး ပေႃႈႁဝ်းၸိုဝ်ႈဝႃႈ ပေႃႈၶမ်းလႃႈ ဢသၢၵ်ႈမၼ်း 25 မၼ်းတၢႆပႅတ်ႈႁဝ်း ႁဝ်းၵိူတ်ႇမႃးလႆႈ 6 လိူၼ် ဢမ်ႇတၼ်းႁူႉၸၵ်းႁၼ်ၼႃႈ ဢူႈပေႃႈႁဝ်း လႄႈၵေႃႈ မႄႈႁဝ်းၼႆႉ ဢသၢၵ်ႈ 53 ၼႆႉ တၢႆပဵၼ်ၵႅၼ်ႇသႃႇ ၵွပ်ႈပိူဝ်ႈမၼ်းၵိၼ် တူၺ်းသလိၵ်ႈ တူၺ်းယႃႈၼႆႉၼမ်ၼႃႇ တူၺ်းယႃႈၼမ်ၼႃႇၼႆႉ ပွတ်ႇမၼ်းၼဝ်ႈၼႆႉၵေႃႈ ဢဝ်ပဵၼ်ၵႅၼ်ႇသႃႇလႄႈသဵင်ႈ ၵပ်းတႃႇလိူဝ်မိူင်းပွႆႇပႅတ်ႈ ႁဝ်းမိူဝ်းတၢႆမိူဝ်း ထိုင်မိူဝ်ႈဢသၢၵ်ႈႁဝ်းလႆႈ 30 ဢသၢၵ်ႈၵေႃႈ 30 29 ၵေႃႈ 30 မႄႈႁဝ်းသဵင်ႈၵႂႃႇယဝ်ႉ 33 ပီယဝ်ႉ ၼၢင်းသႅင်လႃႈ ယၢမ်းလဵဝ် ဢသၢၵ်ႈၵႄႇလိူဝ်ပေႃႈ ၵႄႇလိူဝ်မႄႈ ဢသၢၵ်ႈၵႄႇလိူဝ်ပေႃႈ ပေႃႈႁဝ်းၵေႃႈ 25 ဝႆႉၼႃႇ မႄႈႁဝ်းၵေႃႈ 53 ဝႆႉ ယၢမ်းလဵဝ်ၼႆႉ ထဝ်ႈလိူဝ်ပေႃႈ ထဝ်ႈလိူဝ်မႄႈ ဢသၢၵ်ႈၵေႃႈ 63 ပီ ပီၶဝ် 64 ပီယဝ်ႉ ယူႇတႄႇၵႃႈႁိုဝ် ၸွမ်းလႆႈ ဢဝ်ၵုသူဝ်ႇမၼ်းဝႃႈ ပေႃးမၼ်းထိုင်တၢႆ မိူဝ်ႈလႂ်ၵေႃႈ ပေႃးမၼ်းတၢႆ ၵူဝ်တၢႆႁဝ်းၵေႃႈၵူဝ် ၶႂ်ႈတၢႆႁဝ်းၵေႃႈၶႂ်ႈတၢႆ ပေႃးထိုင်ဝၼ်းၽႂ်ဝၼ်းမၼ်းၵေႃႈလႆႈၵႂႃႇ ပုတ်ႉထိမရၼႃႉၼႆႉ ႁဝ်းထဵင်မၼ်းလႆႈ ဝႃႈၵူၼ်းၽၢၼ် ၵူၼ်းမီး ၵူၼ်းပေႉ ၵူၼ်းယွင် ၵူၼ်းႁၢင်ႈလီ ၵူၼ်းႁၢင်ႈၸႃႉ ပဵၼ်မုၼ်ၸဝ်ႈမုၼ်ၸၢင်း ဢဝ်ၵႂႃႇ ၽီမရၼႃႉၼႆႉ မၼ်းမႆႈၼႃႈလဵၵ်ႉ မႆႈၼႃႈယႂ်ႇ မႃးသၢင်ႈထႄႉ မႃးပုၼ်ႈႁေႃၶမ်း မိူင်းထႆးၵေႃႈ ၼၢင်းႁေႃၶမ်းလူင်ၵေႃႈ ယင်းၼွၼ်းၽႅဝ်ၵႂႃႇယဝ်ႉလူး ဝႃႈမိူဝ်ႈသိုဝ်ႈၼႆႉ ၼွၼ်းၽႅဝ်ၵႂႃႇလႆႈလိူၼ်ပၢႆယဝ်ႉယဝ်ႉ ၼၢင်းႁေႃၶမ်းလူင် ပဵၼ်ပႃႈ ပဵၼ်မႄႈ ပဵၼ်ၼၢင်းႁေႃၶမ်းပႃးထီႉၵဝ်ႈ ဢၼ်သဵင်ႈၵႂႃႇၼၼ်ႉ ယၢမ်းလဵဝ်ပဵၼ်ႁေႃၶမ်းပႃးထီႉ 10 မၼ်းၸဝ်ႈယႃပၼ် ယႃၶေႃးမၼ်းၸုမ်ႈ ယူႇလီၵိၼ်ဝၢၼ်မႃး ၶဵဝ်ႈႁဝ်းပႃးၵႂႃႇသွင်သီႇၵေႃႈ မၼ်းၸဝ်ႈမႃးသႂ်ႇပၼ်တီႈ သီႇႁေႃယႃမိူင်းထႆး တီႈၵုင်းထဵပ်ႈမၼ်း တီႈၵုင်းထဵပ်ႈၸုမ်းၼိူဝ်ႁဝ်း ၼင်ႇၸဝ်ႈလင်ႇပႃးသမ်ႉၺႃး မႃးပဵၼ်ၸဝ်ႈတႃႇၼ ႁဝ်းၸဝ်ႈပေႃႈၵူႈၸုမ်းၼႆႉ မၼ်းၸဝ်ႈ ႁပ်ႉဢဝ်မူတ်းဢႃႈ ၵႃႈႁိူဝ်းမိၼ် ၵႃႈႁိူဝ်းမိၼ် မိူဝ်းလူင်းတီႈပုၼ်ႉ ပွၵ်ႈလႂ် 500,000 500,000 ၵေႃႈ မိူဝ်းသၢမ်သီႇပွၵ်ႈၵေႃႈ ပဵၼ်ၸဝ်ႈၶုၼ်ႁေႃၶမ်းမိူင်းထႆး တင်းမူတ်း ၵေႃႈသမ်ႉမႃးၸွမ်းဝဵင်းၵႅဝ်ႈ မႃးတတ်းမႁေႇသီႇမႃး ၸဝ်ႈၶုၼ်ႁေႃၶမ်းမိူင်းထႆး မႃးတတ်း တင်းၼၢင်းႁေႃၶမ်းလူင် ဢဝ်မႃးၸွမ်း မႃးဢဝ်ၵုသူဝ်ႇၸွမ်းႁဝ်း မႃးဢဝ်ၼမ်ႉၸႂ်ႁဝ်း ဢၼ်ၼႆႉၵေႃႈ တေႁႃမေႃထွမ်ႇၵၼ်ၼႃႇတႄႉတႄႉ သမ်ႉၸဝ်ႈၶုၼ်ႁေႃၶမ်းမိူင်းပူႇထၢၼ်ႇၵေႃႈ ပဵၼ်ပီႈပဵၼ်ၼွင်ႉၵၼ် ပဵၼ်ဢၼ်လဵဝ်ၵၼ်။ ၸုၺ်ႇၼမ်ႉၵျၢမ်ႇႁဝ်း သူင်ႇတၢင်းၵိၼ်တၢင်းယၢမ်ႈမႃးပၼ်ႁဝ်းတႃႇသေႇ။ ပေႃးဝႃႈမိူဝ်ႈသိုၼ်း ငိုၼ်းၶမ်းႁဝ်းၵေႃႈမီးၼမ် ငိုၼ်းထႆးၵႂႃႇလူႇ 2 လၢၼ်ႉ ငိုၼ်းထႆး ဢဝ်ၶမ်းၵႂႃႇတၢၼ်းႁႃႈတႅၵ်ႈ တႅၵ်ႈလႂ် 10 ဝၢတ်ႇ 10 ဝၢတ်ႇၼႆႉ မၼ်းၵေႃႈ ႁူမႃးၶမ်းၵေႃႈၵႃႈ ဢဝ်ၵႂႃႇတၢၼ်း မၼ်းၸဝ်ႈသေၵေႃႈ မူႇပႆၸိၵ်းတီႈထၢတ်ႈ တီႈမိူင်းပူႇထၢၼ်ႇ။ ယၢမ်းလဵဝ်ၼႆႉ ႁႂ်ႈမိူဝ်းဢိၼ်ႇတိယႃႉၵေႃႈ ဢမ်ႇပဵၼ်မိူဝ်းလႆႈ ယေႃးၵႃႇၵေႃႈ ပေႃးမႃးမႂ်ႇဝႃႈ တေပဵၼ်ၼပ်ႉတေႃႇၵၼ် တၢင်ႇဝၢၼ်ႈတၢင်ႇမိူင်းၼႃႇ မိူင်းထႆးၵေႃႈမီးမႃးဝႃႈ ယေႃးၵႃႇ ယေႃးၵႃႇသင်ၵေႃႈ ပဵၼ်ပိူၼ်ႈဝႃႈ ယေႃးၵႃႇၼိပ်ႉပၢၼ်ႇ ယေႃးၵႃႇၼိပ်ႉပၢၼ်ႇၼႆႉ ၵႃႇၼိပ်ႉပၢၼ်ႇၼႆႉ ပႆႇယေႃး ပႆႇယေႃးၵေႃႈ မၼ်းဝႃႈၼိပ်ႉပၢၼ်ႇၼၼ်ႉၼႃႇ။ လဵဝ်ၵူၼ်းမိူင်းဢိၼ်ႇတိယႃႉၼႆႉ တၢႆၵႂႃႇ 17,000 ပၢႆဝႃႈ မိုၼ်ႇပၢႆဢေႃႈ။ ၸႃႉတၢႆပဵၼ်ယေႃးၵႃႇၼႆႉ ယင်းမီးယႃမၼ်းတႄႉဝႃႈ သွင်ႇႁႃယႃဢမ်ႇလႆႈ တၢႆၵႂႃႇၼမ်ၼႃႇ။ ၵွပ်ႈၸႃႉဝႃႈ ႁဝ်းတေပၢင်းၸဝ်ႈပီႈသုၶမ်း မိူင်းဢႃႇသမ်ႇ မိူင်းဢႃႇႁုင်ႇ မိူင်းဢိၼ်ႇတိယႃႉၼႆႉ တီႈၽြႃးၵိူတ်ႇ ၽြႃးၼိပ်ႉပၢၼ်ႇ ပဵၼ်မိူဝ်ႈလႂ် ပီၼႆႉ ပဵၼ်မိူဝ်ႈပီၼႃႈ ပေႃးဝႃႈၶဝ်ႁၢႆ ပဵၼ်ယေႃးၵႃႇ ယေႃးၵႃႇမိူဝ်းၵေႃႈလႆႈ။ ၸႂ်ႈ ၶႅပ်းတိၼ်မီးၵေႃႈ မႃးၸႅၵ်ႇပီႈၼွင်ႉပလွင် တဢၢင်း တဢၢင်းၵေႃႈလႆႈ။ ဢဝ်ၶႅပ်းတိၼ်မႃးၸႅၵ်ႇၶဝ်ၵေႃႈ ပေႃးတၵ်းၶႅပ်းတိၼ်လႆႈၵုသူဝ်ႇၼမ် ၼမ်လႆႈပၵ်းတိၼ်ၼေႃႈ မႃးၸႅၵ်ႇၶဝ်ၵေႃႈမီးၵေႃႈ ပီႈၼွင်ႉတႆးၵေႃႈၸႅၵ်ႇ တဢၢင်းၵေႃႈၸႅၵ်ႇ ၵေႃႈလႆႈမႃးသတိၶႆႈၵၼ် ထႅင်ႈဢိတ်းၼိုင်ႈ။ ဢသၢၵ်ႈၶဝ်လႆႈ 11 ပီ မႃးပဵၼ်ၸဝ်ႈသၢင်ႇ ဢသၢၵ်ႈလႆႈ 12 ပီပၢႆ 3 လိူၼ် မႃးမိူင်းၽူင်း ပိူၼ်ႈပၢင်းမႃးလၢၵ်ႈ လၢၵ်ႈလေႃႉမႃး ၵူႈပွၵ်ႈ မီးလူတ်ႉမီးၵႃးၶီႇ ၶီႇၵႃးလေႃႉဝႆႉ မီးလေႃႉလႄႈ လၢၵ်ႈမႃး မႃးတီႈၼႃႈၸွမ်ႁေႃ မႃးတင်းဝၼ်း တေမႃးႁၼ် ဢလူဝ်း ဢၼ်တီႈၼႆႈပဵၼ်တီႈယူႇၵဝ်ႇ ၵဝ်ၸၢတ်ႈၵွၼ်ႇၼႆႉ လႆႈတွင်းၸၢတ်ႈ ပဵၼ်တီႈယူႇၵဝ် ပဵၼ်ၸဝ်ႈၶူးၸၢတ်ႈၵွၼ်ႇ ၸိုဝ်ႈၸဝ်ႈၶူးသေႃးပိၼ သေႃးပိၼၽိၵ်ႉၶု ၸဝ်ႈၶူးသေႃးပိၼၽိၵ်ႉၶုၼႆႉ ပဵၼ်လုၵ်ႈလၢၼ်မိူင်းပူႇဢွၼ်ႇ ပေႃႈမႄႈၼႆႉ ပဵၼ်လုၵ်ႈမိူင်းပူႇဢွၼ်ႇ ပိူၼ်ႈလိုမ်း ပိူၼ်ႈၼႄ မႄႈႁဝ်းဝႃႈ ပဵၼ်ပိူၼ်ႈပဵၼ်ၽီ ပိူၼ်ႈၼႄဝႃႈ ပဵၼ်ပိူၼ်ႈပဵၼ်ၽီ လႄႈ လိုမ်း ပိူၼ်ႈဢွၵ်ႇပၼ်မိူင်း ယူႇမိူင်းၽူင်း မိူင်းတႄႇမိူင်းၽူင်း တႄႇပဵၼ်ဝၢၼ်ႈပဵၼ်ဝၢၼ်ႈ ယဝ်ႉၵေႃႈ တႆးမိူဝ်ႈလၢႆဝၢၼ်ႈလၢႆမိူင်း တႆးမိူင်းၽူင်းၼႆႉ တႆးပႆႇတၢင်းၶၢမ်ႈၶူင်း သႅၼ်ယွတ်ႈသႅၼ်မွင်းၵေႃႈ မိူဝ်ႈတႄႇပဵၼ်ဝၢၼ်ႈၵူႈ ယဝ်ႉၵေႃႈ တႆးသႅၼ်ယွတ်ႈသႅၼ်မွင်း ၵူၼ်းမိူင်းလၢဝ်းၵေႃႈ မႃးတႄႇ မိူင်းယူၼ်းမိူင်းထႆးၵေႃႈ မႃးႁဵတ်းႁႆႈႁဵတ်းၼႃး မႃးယူႇမိူင်းၽူင်းၼႆႉၼမ် မႃးယူႇၼမ် ၵူၼ်းမီးလၢႆဝၢၼ်ႈလၢႆမိူင်း ဝႃႉၵေႃႈမီး လွႆၵေႃႈမီး လႃႉၵေႃႈမီး လႃႉလွႆၵေႃႈမီးဢႃႈ လႄႈၵေႃႈ ပဵၼ်ၵူၼ်းလွႆၵေႃႈၼမ် လႃႈၶႃႈ မူႇသိူဝ်းၵေႃႈမီး ပီႈၼွင်ႉတဢၢင်းၵေႃႈမီး ၽူႈပွၵ်ႈမိူင်းၽူင်းမီး ပီႈၼွင်ႉတဢၢင်း ပီႈၼွင်ႉပလွင်တဢၢင်းၼႆႉ မႃးယူႇတမ်းၼိုင်ႈ မႃးယူႇမိူင်းႁဝ်း ဢသၢၵ်ႈလႆႈ 28 ပီ 29 ပီၼႆႉ ၶဝ်ၸင်ႇမႃးယူႇမိူင်းၽူင်းၼႃႇ။ ၵမ်းၼႆႉ ႁဝ်းၵေႃႈမႃးသၢင်ႈမႃးတႄႇၵုင်းမူး မိူင်းၽူင်း မႃးပုၵ်ႇမႆႉယွင်ႇပေႃးထိၶမ်း ၵေႃႈပုၵ်ႇမႆႉယွင်ႇပေႃးထိၶမ်းၼႆႉတႄႉ 5,000 တူၼ်ႈ ယဝ်ႉၵေႃႈ ပုၵ်ႇမႆႉသၵ်း မႆႉသၵ်းၼႆႉ ပုၵ်ႇဝႆႉ 6,000 တူၼ်ႈၼေႃႈ။ ပုၵ်ႇမႆႉသၵ်းၼႆႉ ယဝ်ႉ လဵဝ်ပေႃးယႂ်ႇ ပေႃးယႂ်ႇမႃးၼေႃႈ ႁဵတ်းဝႆႉတီႈၸွင်းဢွၵ်ႇၵေႃႈလႆႈဢႃႈ။ ၸွင်းမိူင်းၼွင်ယၢင်းမူၺ်ၵေႃႈ ဢဝ်မႆႉသၵ်းမိူင်းၽူင်း တီႈႁဝ်းၸဝ်ႈပုၵ်ႇဝႆႉၼၼ်ႉယဝ်ႉ ယဝ်ႉၵေႃႈ ၵေႃႇၵုင်းမူးထၢတ်ႈထႅင်ႈ 2,500 2,050 သူႇ ဢၼ်ယဝ်ႉၵေႃႈမီး ဢၼ်ယဝ်ႉၵေႃႈမီး သမ်ႉတေ သမ်ႉတေတႄႇၽြႃး ၽြႃးတႄႇႁဵင်သူႇ ထၢတ်ႈၵေႃႈႁဵင်သူႇ တႄႇမိူင်းၽူင်းၼႆႉထႅင်ႈ ၸိူဝ်းၵုင်းမူးၵၼ်ယူႇမႃးၼၼ်ႉဢေႃႈ။ မၼ်းတေမႃးတီႈမိူင်းၽူင်းထႅင်ႈ ယင်းဢမ်ႇပႆႇတၢႆၼႆႉ ႁဵတ်းတီႈၵၢၼ်ၵုသူဝ်ႇၵၢၼ်ၼမ်ႉမုၼ် ပေႃးတၢႆယဝ်ႉၵေႃႈ တႃႁဝ်းၵေႃႈမၢၼ်ႇ ႁူၵေႃႈဢမ်ႇငိၼ်း ဢမ်ႇႁူႉၼိူဝ်ႉႁူႉတူဝ် တၢႆတူႇတၢႆၼဝ်ႈ တၢႆယဝ်ႉၼႆၵေႃႈ ႁဝ်းဢမ်ႇႁူႉတူဝ်ႁဝ်း။ ဢၼ်ၼႆႉမၼ်းတုၵ်ႉၶၼႃႇ ႁဝ်းၵေႃႈလဵင်ႉၼႆႉ ႁဝ်းဢမ်ႇၸႂ်ႈပဵၼ်လုၵ်ႈသထေးလူး ပဵၼ်လုၵ်ႈၵူၼ်းၽၢၼ် ၽၢၼ်ပေႃႈၽၢၼ်မႄႈ ပဵၼ်လဵင်ႉၽၢၼ်ပီႈၽၢၼ်ၼွင်ႉ ၽၢၼ်ငိုၼ်းၽၢၼ်ၶမ်း ယွၼ်းၶဝ်ႈပိူၼ်ႈၵိၼ်ဢေႃႈ ယွၼ်းၶဝ်ႈပိူၼ်ႈၵိၼ် ၵိၼ်ၶိုၼ်းၼိူဝ်ၵိူဝ်ႁိူၼ်းၸၢၵ်ႈတႃႇသေႇ ယွၼ်းၵိၼ် မၢင်ဝၼ်းၵေႃႈလႆႈၼမ် မၢင်ဝၼ်းၵေႃႈလႆႈၵႄႇ ယွၼ်းၶဝ်ႈပိူၼ်ႈၵိၼ် ဢသၢၵ်ႈယႂ်ႇမႃး ပေႃႈမႄႈၵေႃႈ ၽၢၼ်တၢင်ႇၵႆ ဢၼ်ၼႆႉ ပေႃႈၼႃႉ ပေႃႈတႄႉလႄႈ သမ်ႉတၢႆႁဵင် မႄႈသမ်ႉၵႂႃႇတႄႇဢဝ်ပေႃႈၼႃႉ ပေႃႈၼႃႉသမ်ႉ ၶၼၢတ်ႇႁဝ်းပဵၼ်လုၵ်ႈၸဝ်ႈ လုၵ်ႈၸဝ်ႈမႄႈၼႆႉ မၼ်းပေႃးႁၵ်ႉ ဢဝ်ၶွၼ်ႉပေႃႉႁူဝ်ႁဝ်း ပေႃႈၼႃႉၼႆႉ ႁၢႆႉတႄႉႁၢႆႉဝႃႈ ဢဝ်ၶွၼ်ႉပေႃႉႁူဝ်ႁဝ်း မၢင်ပွၵ်ႈမီးတႄႉဝၼ်းၼိုင်ႈ မႄႈလႃႈၼႆႉ ၸေႃးၽၵ်းၵၢတ်ႇ ၸေႃးၽၵ်းၵၢတ်ႇလဵင်ႉႁဝ်းၼႃႇ မၼ်းမၵ်ႉၸေႃးၽၵ်းၵၢတ်ႇ မၼ်းဢဝ်တိၼ်ပိၵ်ႉ ဢဝ်တိၼ်ပိၵ်ႉဝၢၼ်ႇၽၵ်းၵၢတ်ႇၼႆႉၼႆႉ ၵႂႃႇတိၼ်ဢိတ်းၸွမ်းမိူဝ်းမိူဝ်းၼႃႇ ၽၵ်းၵၢတ်ႇ ၸေႃးၽၵ်းၵၢတ်ႇၸေႃးၼႆႉၼႃႇ ဢဝ်တိၼ်ပိၵ်ႉလႄႈၵေႃႈ ၵႂႃႇယူႇတီႈၸွမ်းမိူဝ်းမိူဝ်းၼႃႇ တုမ်ႉပၼ်ႁဝ်းၵိၼ်ၶဝ်ႈ မၼ်းမၵ်ႉၵၼ်ၼိူဝ်ႉၵႃႈပႃ မၼ်းမၵ်ႉၽၵ်းၼႃႇ မၼ်းမၵ်ႉၽၵ်း ၽၵ်းၶဵဝ်မၼ်းမၵ်ႉ တီႈၽၵ်းတတ်ႉတရုတ်ႈ တီႈယွၼ်ႉၵမ်ႈမၢၼ်ႈမႃးၼၼ်ႉ ၽၵ်းဢသၢၵ်ႈလွတ်ႈၼႃႇ ၵမ်းတႆးလူင်ဝႃႈ ၽၵ်းဢသၢၵ်ႈလွတ်ႈ။ ဝႃႈ ၸုမ်းၼႆႉ ၵိၼ်ၽၵ်းဢသၢၵ်ႈလေႃႇ ပဵၼ်ဝႃႈ ဢသၢၵ်ႈ 5 ပီ 6 ပီယဝ်ႉၼႃႇ။ ပဵၼ်ပေႃႈၼႃႉၼႆႉ ႁၢႆႉၼႃႇ ၵႂႃႇဢဝ်ငူးႁဝ်ႇမႃး ၵႂႃႇဢဝ်ငူးႁဝ်ႇမႃး ဢိၵ်ႇၵေႃႈလႆႈမႃး ၵေႃႈမႃးၵေႃႉမႃးႁႅမ် ၼႆၵေႃႈ မႃးၵႅင်ယမ်းငူးႁဝ်ႇ ဢဝ်ၼိူဝ်ႉငူးႁဝ်ႇမႃးႁဵတ်းသႂ်ႇသူပ်း ဢဝ်ႁၢၵ်ႈ ၶႆႈၼၢဝ်လႆႈ ၸဵပ်းဝၼ်းၸဵပ်းၶိုၼ်းၼႃႇ ၵႄႈၼၼ်ႉ မၼ်းၵေႃႈၵိၼ်လႆႈၼႃႇၼႃႇ သဵဝ်ႈၼႃႇ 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 ၵေႃႈလႆႈႁဵတ်း ၵိၼ်ၶဝ်ႈၵပ်းၼမ်ႉၵူၺ်ႈ ၵိၼ်ၶဝ်ႈၵပ်းၵူၺ်ႈ ၵိၼ်ၶဝ်ႈၵပ်းၽၵ်း ၽၵ်းယိူဝ်ႈယိူဝ်ႈယိူဝ်ႈၼႆၵေႃႈယဝ်ႉ ႁူမ်ႈၽူမ်ႈႁူမ်ႈၸေႃႉႁူမ်ႈမၢၼ်ႇၵေႃႈလႆႈ သဵဝ်ႈၵႅဝ်ႈၵႅဝ်ႈၵေႃႈလႆႈႁဵတ်း မၼ်းတိုၼ်းပဵၼ်ဝႃႇသၼႃႇ မၼ်းတိုၼ်းပႃးမႃး တေပဵၼ်ၸႂ်ဢွၼ်တူဝ် ၵေႃႈယူႇသုမၼႃႇဝႆႉတူၺ်းလႃႈ။ ဝႃႈမၼ်းသုမၼႃႇၵိၼ်လႆႈတႃႇ လိူဝ်ႁႃႈပႃ ပွၵ်ႈၼိုင်ႈ ပဵၼ်သုမၼႃႇၶႆႈၼႄႁဝ်းၼိုင်ႈ ၵေႃႈသူႁၼ်ႁဝ်းလၵ်ႉၵိၼ် ၵေႃႈၵိၼ်လႃႈလႃႈ သၽႃႇဝ မၼ်းပဵၼ်ဢလွင်းၽြႃးပဵၼ်ၸဝ်ႈၼႆႉ ပိူၼ်ႈၵေႃႈသူၵိၼ်လႆႈၵိၼ်ပႃ ႁဝ်းၵေႃႈ ပဵၼ်သၢင်ႈသူးတွင်း ပဵၼ်ဢလွင်းၽြႃးသူၼိုင်ႈ ၵူၺ်းၵႃႈ ပဵၼ်သူလႂ်ႁဝ်းဢမ်ႇႁူႉလႆႈ။ သူပဵၼ်ဢလွင်းၽြႃးသူၼိုင်ႈ ၸဝ်ႈပီႈသုၶမ်းၵေႃႈ ပဵၼ်ဢလွင်းၽြႃး၊ ၸဝ်ႈပီႈယၢင်ႇ ၸဝ်ႈပေႃႈယၢင်ႇၼေႃႈ ၸဝ်ႈပေႃႈပီႈပီႈၵေႃႈ ပဵၼ်ဢလွင်းၽြႃး။ ၵမ်းၼႆႉ ႁဝ်းတေၶႆႈၼႄပၼ်ၼိုင်ႈၼိုင်ႈ ႁဝ်းၵုမ်ႇၵႄႈၸူး မိူင်းတၢင်ႉယၢၼ်း ၸဝ်ႈသႃႇဢူးၸီး ၸဝ်ႈသႃႇဢူးၸီးၼေႃႈ ၸဝ်ႈလႆႈၶဵဝ်ႈၽြႃးပဵၼ်ၸဝ်ႈၼႆႉ ဢဝ်ၽၢၵ်ႇပၼ်တီႈၸဝ်ႈၵႆႇၽႃႉပဵၼ်လၢၼ် ၸဝ်ႈၵႆႇၽႃႉၼႆႉပဵၼ်လၢၼ်ၼႆႉ ဢဝ်ၵႂႃႇဢၢပ်ႈလူႇတၢၼ်းပၼ် မၼ်းၸဝ်ႈသင်ႇဝႆႉ ဢဝ်မိူဝ်းလူႇမိူဝ်းတၢၼ်းပၼ် ၸဝ်ႈထွတ်ႈၸဝ်ႈမျၢတ်ႈ ၶူးဝႃးမုၼ်ၸုမ်ႉ မိူဝ်းတၢၼ်းပၼ်တီႈၼွင်ၵေႃႈ ႁဝ်းၵေႃႈႁပ်ႉမိူဝ်း ဢဝ်မိူဝ်းသိမ်းမိူဝ်းထမ်ႇမတႃႇဝႆႉမိူင်းၵွင်းဢႃႈ မိူဝ်းသိမ်းဝႆႉထမ်ႇမတႃႇဝႆႉလိုၵ်ႉလိုၵ်ႉဢႃႈ ဝႆႉလီဢႃႈ ယဝ်ႉၵေႃႈ ၶဵဝ်ႈၵႅဝ်ႈငႃးသႅင်ဢၼ်ၸဝ်ႈပီႈသုၶမ်း ဢဝ်တၢၼ်းမိူဝ်းၼိုင်ႈဢၼ်ၼၼ်ႉ တႃႇဢၼ်ၼၼ်ႉ မိူဝ်းတၢၼ်းၶုၼ်ႁေႃၶမ်းမိူင်းပူႇတၢၼ်ႇ ဢၼ်ၼႆႉၵိုတ်းဝႆႉမိူင်းၽူင်း မီးၶဵဝ်ႈငႃးသႅင် မီးသၢမ်ဢၼ်ၼႆႉ မိူင်းၽူင်းႁဝ်း တီႈၼႆႈၵေႃႈမီးယူႇ။ ယဝ်ႉၵေႃႈ ၵမ်းၼႆႉမႃးယူႇတီႈမိူင်းၽူင်း မႃးသၢင်ႈထၢတ်ႈသၢင်ႈၵျွင်း ၵမ်သၢင်ႈတႆးသၢင်ႈလိူင်ႇ ၸႂ်မိူင်းၽူင်းၵူၺ်း ႁူဝ်မိူင်းတေႃႇလၢႆႇ ၼွၵ်ႈမိူင်း ၼႂ်းမိူင်း မိူဝ်းတႄႇပျေႃႇထၢတ်ႈမိူင်းယွင်း မိူင်းယူႇ ယဝ်ႉၵေႃႈ မိူဝ်းတႄႇပျေႃႇ မိူင်းတႆးၵေႃႈ လၢႆတီႈလၢႆတၢင်း လၢႆတီႈလၢႆတၢင်း ၸၢၵ်ႈတီႈၵုင်ႇႁိင်း ပျေႃႇထမ်ႈႁူၺ်ႈယူင်ႇ ပျေႃႇတၢင်းတီႈပျေႃႇထမ်ႈႁၢင်ႈလီ ယဝ်ႉၵေႃႈ ၵွင်းမူးၼမ်ႉၵၢင် ၶုၼ်ၵၢင်ၼမ်ႉပၢင် ၼမ်ႉပၢင်ၼမ်ႉၽူင်း ယဝ်ႉၵေႃႈ ထၢတ်ႈမိူင်းတေႃႇ မိူင်းလိုၼ်း မိူင်းလုမ်းလႃး လုမ်းလႃးယဝ်ႉ မိူင်းလႃး တိတ်းၶမ်း သီယဝ်ႉ သီဝတ်း ယဝ်ႉၵေႃႈ ထၢတ်ႈဢလွင်းၼၢင်းၵီႇပူ ယဝ်ႉၵေႃႈ ထၢတ်ႈၼမ်ႉလၢၼ်ႈ ၵွင်းမူး လၢႆတီႈလၢႆတၢင်း ၵွင်းတွင်းလႆႈ မၼ်းၼမ်ၼႃႇ ထၢတ်ႈတီႈၼွင်ၵေႃႈ ထၢတ်ႈတီႈၼမ်ႉလၢၼ်ႈ မႃးႁူႉတႄႇပၼ်ၸဝ်ႈသႃႇၼၼ်ႉ ၸဝ်ႈသႃႇၵေႃႈ ယႃႇၼွႆႉၼမ်ႉလၢၼ်ႈႁဝ်း မိူဝ်ႈသၢင်ႇထဝ်ႈ ၼၼ်ႉပႆႇလွၼ်ႇတိူဝ်းၼၼ်ႉ ႁဝ်းၵႂႃႇလုမ်းလႃး လၢႆတီႈလၢႆတၢင်း တင်းမိူင်းတႆးပွတ်းႁွင်ႇၵေႃႈ တင်ႈတႄႇမူႇၸေႊ ၼမ်ႉၶမ်း ထုင်ႉမၢဝ်း ယဝ်ႉၵေႃႈ မႃးတႄႇပျေႃႇလွႆသၢမ်သိပ်း မႃးႁဵတ်းထၢတ်ႈႁဵတ်းထမ်း တီႈမိူင်းတႆးႁဝ်း ယဝ်ႉၵေႃႈ မႃးတႄႇတီႈလွႆလဵင်း ၵမ်းၼႆႉ မႃးလွႆလၢၼ်း ၵမ်းၼႆႉ ၶႅမ်ႉလႅပ်ႈဝႃႈ မၼ်းလႆႈထုၵ်ႇလီၽီ ထုၵ်ႇလီၽီ ထုၵ်ႇလီၵူၼ်းၼႃႇ ဢႃႈပၢၵ်ႇဝႃႈ တေမႃးဝဵင်းလွႆလၢၼ်းၼႆႉ တေမိူဝ်ႈ ဢသၢၵ်ႈႁဝ်း မိူဝ်ႈ 2 ပီ 2 ပီ 3 ပီ ပူၼ်ႉမႃး ၵေႃႈပီႈသုၶမ်းၶႆႈၼႄဝႃႈ ဝဵင်းလွႆလၢၼ်းၵေႃႈမီး မီးထၢတ်ႈသုင်ၼႆ ႁဝ်းၵေႃႈၶႂ်ႈမိူဝ်း ၶႂ်ႈပၼ်ၸဝ်ႈပီႈမိူဝ်း တႄႇၵေႃႈမူၼ်းဢွၼ်တၢင်းၶႃႈ ပႄႉလႃႈၶႃႈ ပႄႉၵႂႃႇတီႈၶိုၼ်ႈမိူဝ်း တၢင်းၼိုင်ႈၼႆ ဝႃႈၸိူင်ႉၼႆ ပၢၼ်ၼႆႉၵေႃႈ ၸဝ်ႈပီႈသုၶမ်း မႃးတႄႇၵေႃႈမူၼ်း ပၼ်ႁဝ်း ၶႂ်ႈမိူၼ်ၵေႃႈမူၼ်း 50 ပီ မိူင်းၽူင်းဝႆႉ ၸိူင်ႉၼၼ်ၼႆ ႁဝ်း ၵေႃႈမူၼ်းၸုမ်ႉ ယႃႇၶႆႈၼႄပၼ်သူသေယဝ်ႉ ယၢမ်းလဵဝ်ၼႆႉ မႃးပဵၼ်ၵူၼ်းၸဝ်ႈ မႃးပဵၼ်ၵူၼ်းမိူင်းၽူင်း မႃးပဵၼ်ၵူၼ်းတႆးႁဝ်း ၵေႃႈၵႂၢမ်းယွၼ်းၵႂၢမ်းတႆးၼႆႉ ပေႃးႁူႉၼမ် ပေႃးမေႃလၢတ်ႈၼမ် မေႃလၢတ်ႈ ယူႇၵႂၢမ်းတႆး ယူႇၸွမ်းတႆးၵႂၢမ်းၼမ် မိူဝ်ႈၶဝ်ႈဝႃႇ ၶဝ်ႈၵမ် တီႈထမ်ႈမိူင်းၵႅတ်ႇ တီႈထမ်ႈမိူင်းၵႅတ်ႇ 3 ပီ 3 လိူၼ် 3 ဝၼ်းၼၼ်ႉၵေႃႈ တႅမ်ႈထမ်ႇမတြႃး တူဝ်လိၵ်ႈတႆး 38 ဢုပ်ႉ ယဝ်ႉၵေႃႈ တႅမ်ႈလိၵ်ႈမၢၼ်ႈ ဢုပ်ႉၼိုင်ႈ တႅမ်ႈလိၵ်ႈဢင်းၵိတ်ႉ ဢုပ်ႉၼိုင်ႈ ယဝ်ႉၵေႃႈ တႅမ်ႈလိၵ်ႈပူႇထၢၼ်ႇ ဢုပ်ႉၼိုင်ႈ လိၵ်ႈၸႃႇပၢၼ်ႇ ဢုပ်ႉၼိုင်ႈ တႅမ်ႈၼၼ်ႉတႅမ်ႈၼၼ်ႉမႃး တႅမ်ႈၼႆႉ လူႇတၢၼ်းပိူၼ်ႈ ပိူၼ်ႈၸွႆႈဝၢၼ်ႈၸွႆႈမိူင်း ပေႃးၽယႃးသုၵလီႇ ပဵၼ်ၸဝ်ႈတႃႇၼမၼ်း ဢဝ်ၸဵမ်ၸွႆႈဝၢၼ်ႈၸွႆႈမိူင်း ၼၼ်ႉတေႃႈ တႅမ်ႈလႆႈ တႅမ်ႈမိူင်းပေႃးၵူတ်ႉ တႅမ်ႈၵူႈဝၼ်း ပေႃးၵၢင်ၶိုၼ်းသမ်ႉၼင်ႈတြႃး မၢင်ပွၵ်ႈၼင်ႈတြႃး တေႃႇမိူင်းပႃႇလႅင်းၵေႃႈမီး မၼ်းၶႂ်ႈလပ်းၶႂ်ႈၼွၼ်း ပႆၸုၵ်းၼင်ႈၼွၼ်း ႁဵတ်းၸွမ်းၸီႉၵၢၼ်း မႁႃႇသတိပထၢၼ်ႇသီႇပႃးၼၼ်ႉၼႃႇ ၵႃႇယႃႇၼုပသ်သၼႃႇသတိပထၢၼ်ႇ ၶိုၼ်းတူဝ် ဢၼ်ၼႆႉတူဝ် ၸိတ်ႉတႃႇၼုပ ဝေႇတၼႃႇၼုပသ်သၼႃႇသတိပထၢၼ်ႇ ၶဝေႇတၼႃႇ ႁၼ်ၼႂ်းဝေႇတၼႃႇ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ႁၼ်ၼႂ်းၸႂ် ႁူႉၼႂ်းၸႂ်ၸဝ်ႈၵဝ်ႇမၼ်း ပဵၼ်လူႉ ရုပ်ႈၼၢမ်ႇပဵၼ်လူႉ ဢဝ်သတိယၢင်ႇၸွမ်းႁူႉ ဢဝ်ပဵၼ်လူႉသုတ်း ၼိပ်ႉပၢၼ်ႇပူၼ်ႉပဵၼ်မႃး ဢဝ်ၽႃႇဝၼႃႇ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ ယၢင်ႇတူၺ်း သၽေႃးတြႃး သဵင်ႈသဵင်ႈ တင်းၼိူဝ်ႉတင်းတူဝ်တင်းၶိင်းႁဝ်း တင်ႈတႄႇပၢႆတိၼ် ၽႅဝ်ၸီႉႁူဝ် ၸီႉႁူဝ်ၽႅဝ်ပိုၼ်ႉတိၼ်ႁဝ်း တင်းသဵင်ႈၼိူဝ်ႉၼင် လူႇဢဵၼ်ႁဝ်း တင်းသဵင်ႈဢမ်ႇၸႂ်ႈၶွင်ႁဝ်း ပဵၼ်သမုတိသၸ်ႉၸႃႇ ၽႂ်လူင် ပေႃးထိုင်ဝၼ်းမႃးၵေႃႈ လိၼ်ၵေႃႈၶိုၼ်ႈပၼ်လိၼ် ၼမ်ႉၵေႃႈၶိုၼ်ႈပၼ်ၼမ်ႉ လူမ်းၶိုၼ်ႈပၼ်လူမ်း ၾႆးၵေႃႈၶိုၼ်ႈပၼ်ၾႆး ဢႃႇၵႃႇသထၢတ်ႈၵေႃႈၶိုၼ်ႈပၼ်ဢႃႇၵႃႇသထၢတ်ႈ ဝိၺၢၼ်ႇၼထၢတ်ႈၵေႃႈၶိုၼ်ႈပၼ်ဝိၺၢၼ်ႇၼထၢတ်ႈ ႁၢႆဢဝ်တီႈဢဵၼ်သၢႆၸႂ်ႁဝ်းၼႆႉတႄႉ ပေႃးမီးၸိူဝ်ႉမီးၽၼ်းၼႆႉတႄႉ ၶိုၼ်းလႆႈၵိူတ်ႇလႆႈထဝ်ႈလႆႈၸဵပ်းလႆႈတၢႆ တီႈတႄႉၵေႃႈ ၶႂ်ႈၵိူတ်ႇၵေႃႈလႆႈၵိူတ်ႇ ၶႂ်ႈထဝ်ႈၵေႃႈလႆႈထဝ်ႈ ၶႂ်ႈၸဵပ်းၵေႃႈလႆႈၸဵပ်း ၶႂ်ႈတၢႆၵေႃႈလႆႈတၢႆ ပဵၼ်တုၵ်ႉၶတႄႉယဝ်ႉ သတ်ႉတဝႃႇ ၵိူတ်ႇမႃးၼႂ်းလေႃးၵႃႉၼႆႉ မီးတုၵ်ႉၶလၢႆလၢႆၵေႃႈယဝ်ႉ လိူဝ်သေတုၵ်ႉၶ မီးသင်ထႅင်ႈ မီးတုၵ်ႉၶၵေႃႈယဝ်ႉ ၵိူတ်ႇပဵၼ်မႃး မီးတုၵ်ႉၶၵေႃႈယဝ်ႉ တၢႆယူႇ မီးတုၵ်ႉၶၵေႃႈယဝ်ႉ ဢၼ်ဝႃႈၼႆၵႂႃႇ လိူဝ်သေတုၵ်ႉၶၼႆႉ မီးသင်ထႅင်ႈ ၼႂ်းလေႃးၵႃႉၼႆႉ ပဵၼ်တုၵ်ႉၶလၢႆလၢႆ ၼင်ႈႁိုင်ၵေႃႈတုၵ်ႉၶ ၼွၼ်းႁိုင်ၵေႃႈတုၵ်ႉၶ ပႆႁိုင်ၵေႃႈတုၵ်ႉၶ လုၵ်ႉႁိုင်ၵေႃႈတုၵ်ႉၶ ႁဝ်းလူဝ်ႇပဵၼ် ဝိရိယပထ ဝိရိယပထသီႇပႃးၼႆႉ ယင်းၵမ်ၸွမ်းၵႂၢမ်းသင်ႇသွၼ် ၽြႃးပဵၼ်ၸဝ်ႈ မၸ်ႉၸျိမႃႇပတိပတႃႇ သၢႆၵၢင် ယႃႇပေဢဝ်ၶဵင်ႈၼၢမ်ႇပဵဝ် ယႃႇပေဢဝ်ၺၢၼ်းၼၢမ်ႇပဵဝ် တဵဝ်းၸွမ်းသဵၼ်ႈတၢင်းသၢႆၵၢင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ ၼႆႉ ယင်းၵမ်ၸွမ်းၼႆႉ ႁဝ်းၵေႃႈတေလႆႈၵပ်းလႆႈယဵၼ် တေလႆႈႁွတ်ႈၼိပ်ႉပၢၼ်ႇဝၼ်းၼိုင်ႈ ဢမ်ႇႁၢင်ႈ ၵူႈၵေႃႉ ၵူႈၵေႃႉ ၵူႈၵူၼ်း ၵူႈၶိင်း ၵူႈၼၢႆး ၵူႈယိင်း ၵူႈၸၢႆး ၵေႃႈလႆႈဝႃႈ ပဵၼ်ၶမ်းမႁႃႇၼိပ်ႉပၢၼ်ႇ သၵ်ႉၵမ်ႇ ၼႆႉတႃႉၼေႃႈ။ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု။ သႃႇ